သုင် ပီႈၼွင်ႉၽူႈပၼ်ႁႅင်းႁဝ်းၶႃႈတင်းသဵင်ႈ။ သင်ဝႃႈပီႈၼွင်ႉၶဝ်ၶဝ်ႈမႃးယဝ်ႉၼႆ ၶႅၼ်းတေႃႈတဵၵ်း သပ်ႉသၶရၢႆႉ ပၼ်သေၵမ်းၶႃႈ။ မႂ်ႇသုင်ၶႃႈ မိူဝ်ႈၼႆႉဝၼ်းထီႉ 17 8 လိူၼ် ပီ 2021 ႁူပ်ႉထူပ်းၵၼ်ၼႂ်းတွၼ်ႈႁူဝ်ၶေႃႈ ၸုမ်းတႃႇလီႇပၢၼ်ႇ ၶဝ်ႈယိုတ်းလႆႈဝဵင်းလူင်ၶႃးပူး မိူင်းဢႃႇၾၵၼ်ႇၼိသတၢၼ်ႇ ယဝ်ႉတူဝ်ႈၼႆၶႃႈ။ ပၢင်တိုၵ်းၼႂ်းမိူင်းဢႃႇၾၵၼ်ႇၼိသတၢၼ်ႇ ၶဝ်ႈတင်းႁိုင် 20 ပီ တႄႇပီ 2001 ထိုင်ပီ 2021 ဝၢႆးသေဢမေႇရိၵၢၼ်ႇ ထွၼ်ႁႅင်းသိုၵ်းဢွၵ်ႇ ၸုမ်းယိပ်းၵွင်ႈၵၢင်ႇတႃႇလီႇပၢၼ်ႇ ၶဝ်ႈယိုတ်းမိူင်းလၢႆဝူင်ႈဢွၼ်ႇၵူၺ်း။ မိူဝ်ႈဝႃးၼႆႉ ယိုတ်းလႆႈပႃးတီႈႁဵတ်းၵၢၼ်လူင်ပွင်ၸိုင်ႈ ဢၼ်မီးၼႂ်းဝဵင်းလူင်ၶႃးပူး ယဝ်ႉတူဝ်ႈလီငၢမ်းၼႆယဝ်ႉ။ တီႈတႄႇပဵၼ်ပၢင်တိုၵ်းၼႂ်းမိူင်းဢႃႇၾၵၼ်ႇၼိသတၢၼ်ႇ။ မိူဝ်ႈဝၼ်းထီႉ 11 သႅပ်ႇထႅမ်ႇပႃႇ ပီ 2001 ၸုမ်းၵေႃႇၵၢၼ်ႁၢႆႉ ဢၼ်မီးၸိုဝ်ႈဝႃႈ ဢႄႇလ်ၵေႃႇဢီႇတႃႇ ၽူႈဢွၼ်ႁူဝ်ပဵၼ် ဢူဝ်ႇသမႃႇ ပိၼ်ႇလႃႇတိၼ်ႇ ၸီႉသင်ႇႁေႃႈႁိူဝ်းမိၼ်ၸုၼ်ႉတၢႆ ၵႂႃႇၽႃႇသႂ်ႇႁိူၼ်းတိုၵ်း World Trade Center သုၼ်ၵၢင်တီႈႁဵတ်းၵၢၼ်ပၢႆးမၢၵ်ႈမီးလုမ်ႈၾႃႉ ၸိုင်ႈမိူင်းဢမေႇရိၵၢၼ်ႇ ၼႂ်းပၢၼ်ၸွမ်ၸိုင်ႈ ၵျွတ်ႉ တပ်ႉပလိဝ်ႇ ပုတ်ႉသေ ႁဵတ်းႁႂ်ႈမီးၵူၼ်းလူႉတၢႆမွၵ်ႈ 3000 ၵေႃႉ။ ၸုမ်းၵေႃႇၵၢၼ်ႁၢႆႉ ဢႄႇလ်ၵေႃႇဢီႇတႃႇ တမ်းဝၢင်းၽႅၼ်ၵၢၼ်သိုၵ်း ယူႇတီႈမိူင်းဢႃႇၾၵၼ်ႇၼိသတၢၼ်ႇ။ မိူဝ်ႈၼၼ်ႉ ပဵၼ်ၸုမ်းတႃႇလီႇပၢၼ်ႇ ဢုပ်ႉပိူင်ႇၽွင်းငမ်းဝၢၼ်ႈမိူင်းဝႆႉလႄႈ ပၢၵ်ႈပႅတ်ႈလွင်ႈဢမေႇရိၵၢၼ်ႇ ယွၼ်းႁႂ်ႈသူင်ႇတူဝ်ၽူႈဢွၼ်ႁူဝ် ဢူဝ်ႇသမႃႇ ပိၼ်ႇလႃႇတိၼ်ႇ။ ဝၢႆးၼၼ်ႉ လူင်ပွင်ၸိုင်ႈဢမေႇရိၵၢၼ်ႇလႄႈ မိူင်းဢူၺ်းလီ ၸုမ်းၶိုၵ်ႉတွၼ်း ၼႃႇတူဝ်ႇ သူင်ႇႁႅင်းသိုၵ်းၼပ်ႉႁူဝ်သႅၼ် ၶဝ်ႈၵႂႃႇၼႂ်းမိူင်းဢႃႇၾၵၼ်ႇၼိသတၢၼ်ႇ တႃႇတီႉၺွပ်းလႆႈတူဝ် ဢူဝ်ႇသမႃႇ ပိၼ်ႇလႃႇတိၼ်ႇသေ တႄႇႁဵတ်းႁႂ်ႈပဵၼ်ပၢင်တိုၵ်းမႃး။ ၸုမ်းတႃႇလီႇပၢၼ်ႇ ၸုမ်းယိပ်းၵွင်ႈၵၢင်ႇတႃႇလီႇပၢၼ်ႇ ပဵၼ်ၸုမ်းဢၼ်မီးဢမ်းၼၢတ်ႈယႂ်ႇသုတ်း ၼႂ်းမိူင်းဢႃႇၾၵၼ်ႇၼိသတၢၼ်ႇ ပူၼ်ႉလွတ်ႈဢွၵ်ႇတႂ်ႈမိူင်းႁူမ်ႈတုမ်သူဝ်ႇဝီႇယႅတ်ႉယဝ်ႉ။ ၸႂ်ႉတိုဝ်းမၢႆမီႈၼႅၼ်ႈၼႃ တေႃႇၵူၼ်းဝၢၼ်ႈၵူၼ်းမိူင်း။ သင်ဝႃႈႁဵတ်းၽိတ်းမၢႆမီႈ ၵမ်ႈၼမ်တေၺႃးတၢမ်ႇတၢႆမဵဝ်းလဵဝ်လႄႈ ၼၢင်းယိင်းတေဢမ်ႇလႆႈႁဵၼ်းလိၵ်ႈလၢႆး ၸိူဝ်းၼႆႉၸိူဝ်းၼႆႉယူႇ။ ဢမေႇရိၵၢၼ်ႇယိုတ်းမိူင်းဢႃႇၾၵၼ်ႇၼိသတၢၼ်ႇ။ ဝၢႆးသေတပ်ႉသိုၵ်းဢမေႇရိၵၢၼ်ႇလႄႈ သိုၵ်းဢူၺ်းလီ ၶဝ်ႈမႃးၼႂ်းမိူင်းဢႃႇၾၵၼ်ႇၼိသတၢၼ်ႇ လႆႈၶၢဝ်းတၢင်း 2 လိူၼ် ၼႂ်းလိူၼ်ၼူဝ်ႇဝႅမ်ႇပႃႇ ပီ 2001 ၼၼ်ႉ ဢမေႇရိၵၢၼ်ႇယိုတ်းလႆႈဝဵင်းလူင်ၶႃးပူး။ ၸုမ်းတႃႇလီႇပၢၼ်ႇ တႄႇထွႆႁႅင်းသိုၵ်းဢွၵ်ႇၵႂႃႇယူႇတီႈမိူင်းပႃႇၵိသတၢၼ်ႇ။ ထိုင်မႃးၼႂ်းပီ 2004 ဢႃႇၾၵၼ်ႇၼိသတၢၼ်ႇ တႄႇၸတ်းႁဵတ်းပၢင်လိူၵ်ႈတင်ႈ လိူၵ်ႈတင်ႈၸွမ်ၸိုင်ႈ ဢၼ်မီးဢမေႇရိၵၢၼ်ႇပၼ်ႁႅင်းၽၢႆႇလင်။ ဝၢႆးၼၼ်ႉ ၸုမ်းတႃႇလီႇပၢၼ်ႇ ဢၼ်ၽွင်းငမ်းဝၢၼ်ႈမိူင်း ယဵၼ်းပဵၼ်ၸုမ်းယိပ်းၵွင်ႈၵၢင်ႇ ဢၼ်ပၵ်းယူႇၸွမ်းလႅၼ်လိၼ် ဢႃႇၾၵၼ်ႇၼိသတၢၼ်ႇလႄႈ ပႃႇၵိသတၢၼ်ႇ။ ၵူၺ်းၸုမ်းတႃႇလီႇပၢၼ်ႇၶဝ် တေႃႇသူႈတင်းတပ်ႉဢမေႇရိၵၢၼ်ႇ လူၺ်ႈၵူႈလွၵ်းၵူႈလၢႆး တႃႇလႆႈၶိုၼ်းဢမ်းၼၢတ်ႈၽွင်းငမ်း မိူင်းဢႃႇၾၵၼ်ႇၼိသတၢၼ်ႇ။ ဢူဝ်ႇသမႃႇ ပိၼ်ႇလႃႇတိၼ်ႇ။ တႃႇတေၶႃႈႁႅမ်တၢႆတူဝ် ဢူဝ်ႇသမႃႇ ပိၼ်ႇလႃႇတိၼ်ႇၼၼ်ႉ ဢမေႇရိၵၢၼ်ႇလႆႈၸႂ်ႉၶၢဝ်းတၢင်းႁိုင် 10 ပီ။ ထိုင်မႃးဝၼ်းထီႉ 2 လိူၼ်မေႇ ပီ 2011 ဢမေႇရိၵၢၼ်ႇပိုၼ်ၽၢဝ်ႇဢွၵ်ႇပဵၼ်တၢင်းၵၢၼ်ဝႃႈ ၶႃႈႁႅမ်တၢႆလႆႈ ဢူဝ်ႇသမႃႇ ပိၼ်ႇလႃႇတိၼ်ႇ ယဝ်ႉတူဝ်ႈလီငၢမ်းလႄႈ ယူႇတီႈၸွမ်ၸိုင်ႈမိူင်းဢမေႇရိၵၢၼ်ႇ ပရႅၵ်ႉ ဢူဝ်ႇပႃႇမႃႇ ၵေႃႈဢွၵ်ႇသပ်းလႅင်းၸႅင်ႈၶၢဝ်ႇႁင်းၵူၺ်းၼႆယူႇ။ ဢူဝ်ႇသမႃႇ ပိၼ်ႇလႃႇတိၼ်ႇ လူႉတၢႆသေတႃႉ ၸုမ်းယိပ်းၵွင်ႈၵၢင်ႇ တိုၵ်ႉသိုပ်ႇတေႃႇသူႈၵူႈလၢႆးလၢႆး ၸဵမ်ၵေႃႇၵၢၼ်ႁၢႆႉ ပွႆႇမၢၵ်ႇၶႃႈတူဝ် တီႈၵူၼ်းၵိုၼ်းၶွၼ်ႈၼမ် ၼႆၸိူဝ်းၼႆႉ။ ယူႇတီႈဢမေႇရိၵၢၼ်ႇၵေႃႈ လႆႈလူင်းတိုၼ်းလၢင်းငိုၼ်းတင်းၼမ် ၽိုၵ်းၽွၼ်ႉၵၢၼ်သိုၵ်းပၼ် တပ်ႉသိုၵ်းဢႃႇၾၵၼ်ႇၼိသတၢၼ်ႇ တႃႇႁႂ်ႈပေႃးၸၢင်ႈဢဝ်ႁူမ်ႇလူမ်ႈပၼ်ၵူၼ်းမိူင်း။ ၼႂ်းၽွင်းယၢမ်းလဵဝ်ၵၼ်ၼၼ်ႉ ယူႇတီႈလူင်ပွင်ၸိုင်ႈဢႃႇၾၵၼ်ႇၼိသတၢၼ်ႇၵေႃႈ ၵိၼ်သုၵ်းၵိၼ်လၢပ်ႈႁၢဝ်ႈႁႅင်းၼႆယူႇ။ ဢမေႇရိၵၢၼ်ႇ တႃႇလီႇပၢၼ်ႇ လူင်းလၢႆးမိုဝ်းၵိုတ်းတိုၵ်း။ ထိုင်မႃးၼႂ်းပၢၼ်ၸွမ်ၸိုင်ႈဢမေႇရိၵၢၼ်ႇ ၽၢႆႇတႂ်ႈၽူႈၼမ်း တူဝ်ႇၼႄႇ ထရမ်ႉ ဢမေႇရိၵၢၼ်ႇလႄႈ ၸုမ်းတႃႇလီႇပၢၼ်ႇ လႆႈၸတ်းႁဵတ်းပၢင်လူင်းလၢႆးမိုဝ်းၵိုတ်းတိုၵ်းၵၼ် ပွၵ်ႈဢွၼ်တၢင်းသုတ်း မိူဝ်ႈၼႂ်းဝၼ်းထီႉ 29 ၾႅပ်ႉဝႃႇရီႇ ပီ 2020 ၼင်ႇႁိုဝ်တင်းသွင်ၽၢႆႇ ပေႃးတေၵိုတ်းယိုတ်းပၢင်တိုၵ်းလႆႈ တီႈၼႂ်းမိူင်းဢႃႇၾၵၼ်ႇၼိသတၢၼ်ႇလႄႈ ဢမေႇရိၵၢၼ်ႇလႆႈတႄႇထွၼ်ႁႅင်းသိုၵ်း ၸဵမ်မိူဝ်ႈၼႂ်းလိူၼ်မၢတ်ႉၶျ် ပီ 2020 ပူၼ်ႉမႃးသေ တေၶတ်းၸႂ်ထွၼ်ႁႅင်းသိုၵ်းဢွၵ်ႇတင်းမူတ်း ၼႂ်းၶၢဝ်းတၢင်း 14 လိူၼ်ၼႆၼၼ်ႉယူႇ။ ဝၢႆးလူင်းလၢႆးမိုဝ်းၵၼ်တင်းဢမေႇရိၵၢၼ်ႇယဝ်ႉ ဢမ်ႇႁိုင်သင် ၸုမ်းယိပ်းၵွင်ႈၵၢင်ႇတႃႇလီႇပၢၼ်ႇ ၶဝ်ႈတိုၵ်းယိုဝ်း တပ်ႉသိုၵ်းဢႃႇၾၵၼ်ႇၼိသတၢၼ်ႇ ယိုတ်းလႆႈတပ်ႉပၢင်သဝ်း လၢႆလၢႆပိုၼ်ႉတီႈ ယိုတ်းလႆႈလၢႆလၢႆၸႄႈဝဵင်း လၢႆလၢႆၸႄႈတွၼ်ႈ တိူဝ်းၼမ်မႃး ထိုင်တီႈသိုၵ်းလူင်ပွင်ၸိုင်ႈဢႃႇၾၵၼ်ႇၼိသတၢၼ်ႇ ၵမ်ႈၽွင်ႈလႆႈပၢႆႈၵႂႃႇၼွၵ်ႈမိူင်း။ ဢမေႇရိၵၢၼ်ႇထွၼ်ႁႅင်းသိုၵ်း။ ဝၢႆးလူင်းလၢႆးမိုဝ်းယဝ်ႉ ဢမ်ႇႁိုင်သင် ဢမေႇရိၵၢၼ်ႇတႄႇထွၼ်ႁႅင်းသိုၵ်း ၼႂ်းပီ 2020 ၼၼ်ႉၵမ်ႈၽွင်ႈလႄႈ ၸွမ်ၸိုင်ႈၵေႃႉမႂ်ႇ ၵျူဝ်း ပၢႆႇတႅၼ်ႇ မီးၽႅၼ်ၵၢၼ်တေထွၼ်ႁႅင်းသိုၵ်း ၸုပ်ႈၵမ်းလိုၼ်းသုတ်း ဢွၵ်ႇႁႂ်ႈယဝ်ႉတူဝ်ႈ ၼႂ်းလိူၼ်ထူၼ်ႈ 8 ဢေႃးၵၢတ်ႉ ပီ 2021 ၶွပ်ႈၶူပ်ႇ 20 ပီၼႆယူႇ။ လွင်ႈဢမေႇရိၵၢၼ်ႇထွၼ်ႁႅင်းသိုၵ်း မိူၼ်တင်းပိုတ်ႇပၼ်တိုဝ်ႉတၢင်း ႁႂ်ႈၸုမ်းတႃႇလီႇပၢၼ်ႇ ၶဝ်ႈယိုတ်းလႆႈမိူင်းတိူဝ်းၼမ်မႃး ပဵၼ်ပၢင်တိုၵ်းၼႂ်းလၢႆလၢႆပိုၼ်ႉတီႈ ၵူၼ်းမိူင်းလႆႈလူႉတၢႆၼမ်။ လွင်ႈဢမေႇရိၵၢၼ်ႇထွၼ်ႁႅင်းသိုၵ်းၼၼ်ႉ မိူၼ်တင်းပိုတ်ႇပၼ်တိုဝ်ႉတၢင်း ႁႂ်ႈၸုမ်းတႃႇလီႇပၢၼ်ႇ ၶဝ်ႈယိုတ်းလႆႈမိူင်းတိူဝ်းၼမ်မႃးလႄႈ ပဵၼ်ပၢင်တိုၵ်းၼႂ်းလၢႆလၢႆပိုၼ်ႉတီႈ ၵူၼ်းမိူင်းလႆႈလူႉသဵင်ႈတၢႆၼပ်ႉႁူဝ်ႁဵင်လႄႈ ၵူၼ်းပၢႆႈၽေးၼပ်ႉႁူဝ်သႅၼ်ၼႆယဝ်ႉ။ ယိုတ်းလႆႈဝဵင်းလူင်ၶႃးပူး။ မိူဝ်ႈဝၼ်းထီႉ 15 လိူၼ်ဢေႃးၵၢတ်ႉ ပီ 2021 ၸုမ်းယိပ်းၵွင်ႈၵၢင်ႇတႃႇလီႇပၢၼ်ႇ ၶဝ်ႈယိုတ်းလႆႈဝဵင်းလူင်ၶႃးပူး ႁူမ်ႈတင်းယိုတ်းလႆႈပႃးတီႈႁဵတ်းၵၢၼ်ၸွမ်ၸိုင်ႈဢႅပ်ႉၵၼ်ႇၼိသတၢၼ်ႇ ပုၼ်ႈတႃႇတူဝ်ၸွမ်ၸိုင်ႈဢႃႇၾၵၢၼ်ႇၼီႇသတၢၼ်ႇတႄႉ ပၢႆႈဢွၵ်ႇၵႂႃႇတီႈမိူင်းထႃႇၵီႇသထၢၼ်ႇ ပုၼ်ႈတႃႇတေဢိုပ်းၶၢဝ်းတၢင်းၵႂႃႇထႅင်ႈတၢင်ႇမိူင်းၼႆယဝ်ႉ။ ၽွင်းယၢမ်းလဵဝ်ၵၼ်ၼႆႉ ဢမေႇရိၵၢၼ်ႇလႄႈ ထႅင်ႈလၢႆလၢႆၸိုင်ႈမိူင်း ဢွၼ်ၵၼ်မႃးႁပ်ႉၵူၼ်းၽွင်းတၢင်မိူင်းၽႂ်မိူင်းမၼ်းၶိုၼ်း ယွၼ်ႉတႃႇလွင်ႈလွတ်ႈၽေး မိူၼ်ၼင်ႇတီႈဝၢင်းႁိူဝ်းဝိၼ် ဝဵင်းလူင်ၶႃးပူး ၵူၼ်းၵိုၼ်းၶွၼ်ႈၼႅၼ်ႈၼႃ ပဵၼ်လွင်ႈသုၵ်ႉယုင်ႈဢူၼ်ႈဢၼ် လွင်ႈတႃႇတေဢွၵ်ႇၶၢဝ်းတၢင်းႁႂ်ႈပူၼ်ႉလွတ်ႈမိူင်းဢႃႇၾၵၢၼ်ႇၼီႇသတၢၼ်ႇ ၶၼ်ၶၼ်ၽႂ်းၽႂ်းၼႆၼၼ်ႉယူႇ။ ယူႇတီႈၽူႈၶၢၼ်ပၢၵ်ႇၸုမ်းတႃႇလီႇပၢၼ်ႇ ပိုၼ်ၽၢဝ်ႇပၢင်တိုၵ်းၼႂ်းမိူင်းဢႃႇၾၵၢၼ်ႇၼီႇသတၢၼ်ႇ ယဝ်ႉတူဝ်ႈၼႆသေ ပၼ်ၵႂၢမ်းမၼ်ႈဝႃႈ ၶူဝ်းၶွင်ဢိၵ်ႇသၢႆၸႂ်ၵူၼ်းမိူင်းၵူႈၵေႃႉ တေလွတ်ႈၽေး ဢိၵ်ႇတင်းတေၵုမ်းထိင်းသိုဝ်ႇၶၢဝ်ႇလႄႈ ၼပ်ႉယမ်သုၼ်ႇလႆႈၼၢင်းယိင်း ဢိၵ်ႇတင်းၵူၼ်းၸၢဝ်းၶိူဝ်းဢွၼ်ႇ ၸဵမ်ၸိူဝ်းၼႆႉ။ လိူဝ်သေၼၼ်ႉ မီးၶၢဝ်ႇဝွင်ႈဝႅင်ႈဢွၵ်ႇမႃးဝႃႈ ၸုမ်းတႃႇလီႇပၢၼ်ႇ ႁၢင်ႈႁႅၼ်းတႃႇတေလိူၵ်ႈတင်ႈၸွမ်ၸိုင်ႈမိူင်းဢႃႇၾၵၢၼ်ႇၼီႇသတၢၼ်ႇၵေႃႉမႂ်ႇ ၵူၺ်းပဵၼ်ၽႂ်ၵေႃႉလႂ်ၼႆတႄႉ ဢမ်ႇပႆႇလႆႈႁူႉၸွမ်း။ ၵဵဝ်ႇလူၺ်ႈလွင်ႈၼႆႉ ႁဵတ်းႁႂ်ႈလုမ်ႈၾႃႉမႆႈၸႂ် ၸတ်းပၼ်လုၵ်ႈဢွၼ်ႇလႄႈၼၢင်းယိင်း ၼႂ်းမိူင်းဢႃႇၾၵၢၼ်ႇၼီႇသတၢၼ်ႇလႄႈ ယူႇတီႈၵူၼ်းၸၢဝ်းၶိူဝ်းဢႃႇၾၵၢၼ်ႇၼီႇသတၢၼ်ႇ တီႈယူႇၼႂ်းမိူင်းဢမေႇရိၵၢၼ်ႇ ဢွၼ်ၵၼ်ဢွၵ်ႇမႃးၼႄၵၢင်ၸႂ် တီႈၼႃႈႁေႃႁိူၼ်းၶၢဝ် တုၵ်းယွၼ်းႁႂ်ႈဢမေႇရိၵၢၼ်ႇ ဝႆႉၼမ်ႉၼၵ်းၼိူဝ်လွင်ႈၼႆႉၼႆယူႇ။